မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ်။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း လွင်ႈတၢင်း မႁႃႇဢမ်းၼၢတ်ႈ သွင်မိူင်း ႁူပ်ႉထူပ်းၺႃးၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းသင်ၵၼ် လၢႆလၢႆၼႆႉ သမ်ႉပဵၼ်ၽွၼ်းလီ တွၼ်ႈတႃႇ လုမ်ႈၾႃႉႁဝ်းၶႃႈ ၸိူင်ႉႁိုဝ်ၼႆႉ တႄႉတႄႉမၼ်းၼႆႉ သွင်ၵေႃႉၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လႄႈတင်း ပရထႃးၼႃးထိပေႃးတီး ၶွင် သီၸိၼ်ႉၽိင်ႇၼေႃႈ ဢၼ်ပဵၼ်ၶွင်ၽူႈၼမ်းၶွင်ၶႄႇ လႄႈ ဢမေႇရိၵၢၼ်ႇ ႁူပ်ႉထူပ်းၺႃးၵၼ် မိူဝ်ႈဝၼ်းထီႉ 14 တေႃႇပေႃးထိုင် 15 ၶႃႈၼေႃႈ။ တႄႉတႄႉမၼ်းတႄႉ ၸွမ်ၸိုင်ႈ တူဝ်ႇၼႄႇ ထရမ်ႉၼႆႉၵေႃႈ ၵႂႃႇႁူပ်ႉထူပ်း သီၸိၼ်ႉၽိင်ႇ တီႈၸၢၵ်ႇၵႂႃႇမိူင်းၶႄႇတႄႉၵေႃႈ မိူဝ်ႈဝၼ်းထီႉ 13 ၼၼ်ႉၶႃႈၼေႃႈ ၵႂႃႇႁွတ်ႈထိုင် ၶၢဝ်းယၢမ်း 8 မူင်းၵၢင်ၶမ်ႈ။ ၵူၺ်းၵႃႈ ထိုင်မႃးဝၼ်းထီႉ 14 ၼႆႉ ဢၼ်ပဵၼ် မႁႃႇဢမ်းၼၢတ်ႈသွင်မိူင်း ၽူႈၼမ်းမႁႃႇဢမ်းၼၢတ်ႈသွင်မိူင်းၼႆႉၵေႃႈ လႆႈမႃးဢုပ်ႇဢူဝ်းၵၼ် လၢႆၸိူဝ်ႉလၢႆလွင်ႈၶႃႈၼေႃႈ။ လွင်ႈယႂ်ႇတႄႉၵေႃႈ တေပဵၼ်လွင်ႈၶွင်ဢီႇရၢၼ်ႇ။ ယွၼ်ႉၼၼ်လႄႈၼႆႉ တူဝ်ႇၼႄႇ ထရမ်ႉၼႆႉ ၵႂႃႇယွၼ်းတၢင်းၸွႆႈထႅမ် တီႈသီၸိၼ်ႉၽိင်ႇ ႁႂ်ႈၵိုတ်းယင်ႉလိုဝ်ႈ လွင်ႈတႃႇတေၸွႆႈထႅမ်ဢီႇရၢၼ်ႇ ယဝ်ႉၵေႃႈ ႁႂ်ႈမိပ်ႇဢီႇရၢၼ်ႇၼႆႉ ပိုတ်ႇပၢင်ႇလၢႆႇႁေႃးမုတ်ႉၼၼ်ႉၶႃႈၼေႃႈ။ ႁဵတ်းသင်လႄႈ တူဝ်ႇၼႄႇ ထရမ်ႉၼႆႉ သမ်ႉဢမ်ႇတိုၵ်းဢီႇရၢၼ်ႇ ႁႂ်ႈလႅဝ်လႆႈလႃႇၼႆ တႄႉတႄႉမၼ်းတႄႉၵေႃႈ ဢီႇရၢၼ်ႇၼႆႉ မၼ်းပဵၼ်မိူင်းတီႈယူႇၼႂ်း ၸၢတ်ႈၸိုင်ႈလုမ်ႈၾႃႉ မိူင်းၼိုင်ႈၼၼ်ႉၶႃႈၼေႃႈ။ ပေႃးဝႃႈမၼ်းတေယိုဝ်းပႅတ်ႈလႅဝ်ပႅတ်ႈမူတ်းၼႆ မၼ်းတေပဵၼ်ၵၢၼ်ၶႃႈလၢင်ႉၽဝ်ႇၽၼ်းၵူၼ်းၼႆ ၼၼ်ႉၵေႃႈ မၼ်းၸၢင်ႈႁဵတ်းလႆႈၼႃႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉဢီႇရၢၼ်ႇၶဝ်ၼႆႉ မိူဝ်ႈလဵဝ်ၼႆႉ ၽူႈၼမ်းဢၼ်သုင်သုတ်းၶွင်ၶဝ်တႄႉတႄႉၵေႃႈ ဢမ်ႇႁူႉဝႃႈပဵၼ်ၽႂ်တႄႉတႄႉၼႆ တႃႇတေဢုပ်ႇဢူဝ်းတေႃႇလွင်းၵၼ်ၼၼ်ႉၵေႃႈ ဢမ်ႇပေႃးၸၢင်ႈႁဵတ်းလႆႈ ၼင်ႇဢူၵ်းၼင်ႇၸႂ်။ ၵူၺ်းၵႃႈ ဢၼ်တေႁဵတ်းႁႂ်ႈဢီႇရၢၼ်ႇၵိုတ်းလႆႈၼႆႉ မၼ်းတေမီးၶႄႇ လူၺ်ႈဢမ်ႇလႆႈၸႂ်ႉႁႅင်းသိုၵ်းၼၼ်ႉၶႃႈၼေႃႈ၊ ဢမ်ႇလႆႈၸႂ်ႉပၢင်တိုၵ်းသေ တေၸၢင်ႈၵိုတ်းၵႂႃႇၼႆႉ ပဵၼ်ယွၼ်ႉပိူဝ်ႈ ၶႄႇၼႆႉၼိုင်ႈ ပေႃးဝႃႈၶႄႇၼႆႉ မိပ်ႇငႅၼ်းဢီႇရၢၼ်ႇ ၼိုင်ႈၼႆႉ ပေႃးဝႃႈသူဢမ်ႇၵိုတ်းပၢင်တိုၵ်း ဢမ်ႇပိုတ်ႇပၢင်ႇလၢႆႇႁေႃးမုတ်ႉ ၵၢၼ်ၵႃႉၶၢႆၼႆႉ ႁဝ်းတေၵိုတ်းဝႆႉ ၶိူင်ႈလၢၵ်ႈၼၢၵ်ႈၼၼ်ႉ ႁဝ်းတေဢမ်ႇၸွႆႈ။ ပေႃးလွင်ႈၼႆႉၵေႃႈ ႁဵတ်းႁႂ်ႈဢီႇရၢၼ်ႇၼၼ်ႉ ယွမ်းသုမ်းၵႂႃႇလႆႈၶႃႈၼေႃႈ။ ၵူၺ်းၵႃႈဝႃႈ သွင်ၵေႃႉၼႆႉ မိူၼ်ၸိူင်ႉၼင်ႇ တူဝ်ႇၼႄႇ ထရမ်ႉတႄႉၵေႃႈ ၶႂ်ႈႁႂ်ႈ သီၸိၼ်ႉၽိင်ႇၼႆႉ ၸွႆႈလွင်ႈဢီႇရၢၼ်ႇ၊ ၵမ်းၼႆႉ သီၸိၼ်ႉၽိင်ႇသမ်ႉ ၶႂ်ႈႁႂ်ႈဢမေႇရိၵၢၼ်ႇၼႆႉ ယႃႇပေၸွႆႈထႆႇဝၢၼ်ႇ။ သွင်ၵေႃႉၼႆႉ မၼ်းပဵၼ်ဢူၺ်းလီၽႂ်ဢူၺ်းလီမၼ်းၼၼ်ႉၶႃႈၼေႃႈ။ ထႆႇဝၢၼ်ႇၼႆႉ မၼ်းၵေႃႈသမ်ႉၶႂ်ႈတင်ႈမိူင်းၵွၼ်းၶေႃ၊ ၵူၺ်းၵႃႈ ၶႄႇသမ်ႉဝႃႈ ထႆႇဝၢၼ်ႇၼႆႉ မၼ်းပဵၼ်သုၼ်ႇၼိုင်ႈၶွင်ၶႄႇၵူၺ်း ဢမ်ႇမီးဝၼ်းတႃႇတေတင်ႈမိူင်းၵွၼ်းၶေႃလႆႈ။ ဢမ်ႇမီးဝၼ်းတႃႇတေတင်ႈမိူင်းလွတ်ႈလႅဝ်းလႆႈ လူၺ်ႈဢမ်ႇၵဵဝ်ႇၶွင်ႈၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၵေႃႈယွၼ်းတီႈတူဝ်ႇၼႄႇ ထရမ်ႉ ပေႃးဝႃႈ သီၸိၼ်ႉၽိင်ႇၵေႃႈလၢတ်ႈဝႃႈ လၢတ်ႈတီႈတူဝ်ႇၼႄႇ ထရမ်ႉဝႃႈ ႁဝ်းသွင်မိူင်းၼႆႉ ႁဝ်းတေႁဵတ်းၸိူင်ႉႁိုဝ်ၵေႃႈ မၼ်းတေတုမ်ႉတိူဝ်ႉတေႃႇၵူၼ်းၼႂ်းလုမ်ႈၾႃႉၼႆႉတင်းသဵင်ႈ။ ယွၼ်ႉၼၼ် ပေႃးႁဝ်းသွင်မိူင်းၼႆႉမႃးႁူမ်ႈၵၼ် ၵူၼ်းၼႂ်းလုမ်ႈၾႃႉၼႆႉၵေႃႈ တေလႆႈယူႇၵတ်းယဵၼ် တေဢမ်ႇမီးပၢင်တိုၵ်းပၢင်ယိုဝ်း။ ဢၼ်ၼႆႉပဵၼ်သီၸိၼ်ႉၽိင်ႇဝႃႈၶႃႈၼေႃႈ။ ယႃႇပေႁႂ်ႈႁဝ်းသွင်ၵေႃႉၼႆႉ ၼင်ႇႁိုဝ်ႁဝ်းသွင်မိူင်းၼႆႉ တေဢမ်ႇလႆႈယိုဝ်းၵၼ် ၵေႃႈ ဢမေႇရိၵၢၼ်ႇၵေႃႈ လူဝ်ႇပွင်ႇၸႂ်ဝႃႈ ထႆႇဝၢၼ်ႇၼၼ်ႉ မၼ်းပဵၼ်သုၼ်ႇၼိုင်ႈၶွင်ၶႄႇ။ ယဝ်ႉၵေႃႈ ဢမေႇရိၵၢၼ်ႇၼၼ်ႉ ယႃႇပေမႃးပၼ်ႁႅင်းထႆႇဝၢၼ်ႇ ႁႂ်ႈတင်ႈမိူင်းၵွၼ်းၶေႃ၊ ယဝ်ႉၵေႃႈ ယႃႇပေၶၢႆၶိူင်ႈၵွင်ႈၵၢင်ႇ ထႅၵ်ႉၼူဝ်ႇလူဝ်ႇၵျီႇ ပၼ်ထႆႇဝၢၼ်ႇ။ ဢၼ်ၼႆႉၵေႃႈ သီၸိၼ်ႉၽိင်ႇ လၢတ်ႈတီႈတူဝ်ႇၼႄႇ ထရမ်ႉၶႃႈၼေႃႈ။ တူဝ်ႇၼႄႇ ထရမ်ႉၵေႃႈ သမ်ႉလၢတ်ႈတီႈသီၸိၼ်ႉၽိင်ႇဝႃႈ ႁႂ်ႈၵိုတ်းလိုဝ်ႈလွင်ႈၸွႆႈထႅမ်ဢီႇရၢၼ်ႇ ယဝ်ႉၵေႃႈ ႁႂ်ႈၸွႆႈလၢတ်ႈပၼ်တီႈဢီႇရၢၼ်ႇ လွင်ႈပၢင်ႇလၢႆႇႁေႃးမုတ်ႉၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉၵေႃႈ တိုၵ်ႉပိၵ်ႉဢိုတ်းဝႆႉယူႇၼၼ်ႉၶႃႈၼေႃႈ ပႆႇပိုတ်ႇလႆႈ။ ၵမ်းၼႆႉ တူဝ်ႇၼႄႇ ထရမ်ႉၵေႃႈလၢတ်ႈဝႃႈ တႃႇတေႁဵတ်းႁႂ်ႈဢီႇရၢၼ်ႇမီးၼိဝ်းၶလီးယႃးၼၼ်ႉ ႁဝ်းတိုၼ်းဢမ်ႇယွမ်းႁပ်ႉလႆႈ။ ၸိူင်ႉႁိုဝ်မႃးၵေႃႈ ဢမေႇရိၵႃႇၼႆႉ တိုၼ်းတေသၢၼ်ၶတ်းႁႂ်ႈထိုင်တီႈသုတ်း။ ၵမ်းၼႆႉ သီၸိၼ်ႉၽိင်ႇၵေႃႈလၢတ်ႈဝႃႈ လွင်ႈဢီႇရၢၼ်ႇတေမီးၼိဝ်းၶလီးယႃးၼၼ်ႉ ႁဝ်းၵေႃႈဢမ်ႇႁၼ်လီ။ ၵမ်းၼႆႉ လွင်ႈတႃႇတေၵဵပ်းၶွၼ်ႇပၢင်ႇလၢႆႇႁေႃးမုတ်ႉၼၼ်ႉၵေႃႈ ႁဝ်းၵေႃႈဢမ်ႇႁၼ်လီၸွမ်း။ တႄႇဝႃႈ တင်းသွင်ၽၢႆႇၼႆႉ မႃးငူပ်ႉငီႉၵၼ်ၼႆၵေႃႈ လႆႈၽွၼ်းလီတင်းသွင်ၽၢႆႇၼၼ်ႉၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ဝၢႆးသေမၼ်းၵႂႃႇမိူင်းၶႄႇမႃးၶႃႈၼေႃႈ၊ ဝၢႆးသေမၼ်းၵႂႃႇမိူင်းၶႄႇသေ ၶိုၼ်းပွၵ်ႈမႃး ပရထႃးၼႃးထိပေႃးတီး ၸွမ်ၸိုင်ႈ တူဝ်ႇၼႄႇ ထရမ်ႉၼႆႉၵေႃႈ ဢွၵ်ႇမႃးတႅမ်ႈၼႂ်းသူဝ်ႇသျႄႇမီႇတီႇယႃႇၶွင်မၼ်းၼၼ်ႉၶႃႈၼေႃႈ။ မၼ်းၵေႃႈတႅမ်ႈဝႃႈ ပၼ်ၾၢင်ႉထႆႇဝၢၼ်ႇ ယႃႇပေဝူၼ်ႉတႃႇတေပိုၼ်ၽၢဝ်ႇၵွၼ်းၶေႃ။ ဢၼ်ၼႆႉပၼ်ၾၢင်ႉဝႆႉၼၼ်ႉၶႃႈၼေႃႈ။ မၼ်းပေႃးဝႃႈပိုၼ်ၽၢဝ်ႇၵွၼ်းၶေႃၼႆ ပွင်ႇဝႃႈ ၶႄႇၵေႃႈတေယိုဝ်းၶဝ်ၼၼ်ႉၶႃႈၼေႃႈ။ ပေႃးၶႄႇယိုဝ်းၶဝ်မႃး ဢမေႇရိၵႃႇၼႆႉ တေလႆႈၸွႆႈၶဝ်။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ ႁၢမ်ႈဝႆႉၵွၼ်ႇၼၼ်ႉၶႃႈၼေႃႈ၊ ႁၢမ်ႈဝႆႉ ယႃႇပေပိုၼ်ၽၢဝ်ႇၵွၼ်းၶေႃ၊ ယူႇၵႂႃႇႁႂ်ႈမၼ်း ငမ်းငဝ်းဝႆႉၸိူင်ႉၼႆၵွၼ်ႇၼေႃႈ။ မိူၼ်ၸိူင်ႉဝႃႈ သူၵေႃႈပဵၼ်သုၼ်ႇၼိုင်ႈၶွင် ပဵၼ်မိူင်းလွတ်ႈလႅဝ်းၶွင်သူယူႇယဝ်ႉ။ ၵူၺ်းၵႃႈ ပေႃးသူပိုၼ်ၽၢဝ်ႇလွင်ႈၵွၼ်းၶေႃမႃးမိူဝ်ႈလႂ်ၼၼ်ႉ မၼ်းတေႁဵတ်းႁႂ်ႈၶႄႇၼႆႉ ဢမ်ႇယွမ်းလႆႈသေလႄႈ ၸင်ႇၵိူတ်ႇပဵၼ်ပၢင်တိုၵ်း။ ပေႃးပဵၼ်ပၢင်တိုၵ်းမႃးၼႆ မၼ်းတေပဵၼ်ပၢင်တိုၵ်းၼႂ်းၵုၼ်ဢေးသျႃး။ ၶႄႇၵေႃႈ ဢမ်ႇၶႂ်ႈမၼ်းၵိူတ်ႇၼႂ်းပၢင်တိုၵ်းၼႂ်းၵုၼ်ဢေးသျႃး ယဝ်ႉၵေႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ပႆႇၶႂ်ႈမၼ်းပဵၼ်ပၢင်တိုၵ်းၼႂ်းၵုၼ်ဢေးသျႃးၼႆ။ ယွၼ်ႉၼၼ်လႄႈ ထႆႇဝၼ်းၵေႃႈ ယႃႇပေဝူၼ်ႉတႃႇတေပိုၼ်ၽၢဝ်ႇၵွၼ်းၶေႃ။ ႁဵတ်းႁႂ်ႈထႆႇဝၼ်းၼႆႉၵေႃႈ ထၢမ်ဝႃႈပေႃးၸႂ်ႁႃႉၼႆ ထႆႇဝၼ်းၵေႃႈ တေဢမ်ႇပေႃးၸႂ်ၼႂ်းတူဝ်ႇၼႄႇထရမ်ႉၶႃႈၼေႃႈ။ ယွၼ်ႉဝႃႈၼႆ ထႆႇဝၼ်းၼႆႉ ၶဝ်ပဵၼ် ၶဝ်လုၵ်ႈၶႃႉလၢႆးယႂ်ႇၼေႃႈ၊ ၵူၼ်းဢၼ်ႁပ်ႉသိုဝ်ႉၶိူင်ႈမိၼ်ဝႃႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇဝႃႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းဝႃႈၼႆ မၼ်းပဵၼ်ၵူၼ်းဢၼ်ႁပ်ႉသိုဝ်ႉၶွင်ဢမေႇရိၵႃႇၼႆႉ တင်းၼမ်တင်းလၢႆၼႃႇၶႃႈၼေႃႈ။ ၵူၺ်းၵႃႈ ၸိူင်ႉမႃးၵေႃႈ ယွၼ်ႉမၼ်းပဵၼ်ၼႅဝ်းၵၢၼ်မိူင်း တၢင်ႇၽၢႆႇတၢင်ႇဢဝ်ၸႂ်ၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သီႇၸိၼ်ႈၽိင်ၵေႃႈ ပေႃးဝႃႈ တူဝ်ႇၼႄႇထရမ်ႉ ဢမ်ႇၸွႆႈထႆႇဝၼ်း လွင်ႈထႆႇဝၼ်းၼၼ်ႉၵေႃႈ ၶႄႇတေၸတ်းၵၢၼ်ႁင်းၵူၺ်း။ ၵေႃႈၼႆ လွင်ႈဢီႇရၢၼ်းၼၼ်ႉၵေႃႈ ပေႃးဝႃႈ ၶႄႇၼႆႉ ဢမ်ႇၸွႆႈဢီႇရၢၼ်းၵေႃႈ ဢမေႇရိၵၢၼ်ႇၵေႃႈ မီးတိုဝ်ႉတၢင်းတႃႇတေၵႄႈၶႆပၼ်ႁႃလႆႈ ၼႂ်းၶၢဝ်းယၢမ်းပွတ်းၼၼ်ႉၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉ လႅၵ်ႈပိၼ်ႇလႅၵ်ႈလၢႆႈၵၼ် လိူဝ်သေလွင်ႈၵၢၼ်မိူင်းၶွင်ထႆႇဝၼ်းလႄႈဢီႇရၢၼ်း ၵၢၼ်မိူင်းၵၢၼ်သိုၵ်းၼၼ်ႉၼေႃႈ။ ၵေႃႈၼႆ မၼ်းတေမီးမႃးထႅင်ႈ ၶဝ်သွင်ၽၢႆႇၼႆႉ လႆႈတူၵ်းလူင်းၵၼ် လွင်ႈၵၢၼ်ပၢႆးမၢၵ်ႈမီး လၢႆၸိူဝ်ႉလၢႆဢၼ်ၶႃႈၼေႃႈ တႃႇတေႁူမ်ႈမိုဝ်းၵၼ်။ မိူၼ်ၸိူင်ႉၼင်ႇ ၶိူင်ႈမိၼ်ပူဝ်ႇဢိင်းၼေႃႈ၊ ၶိူင်ႈပူဝ်ႇဢိင်းၼၼ်ႉ မၼ်းဢမ်ႇၸႂ်ႈၶိူင်ႈမိၼ်သိုၵ်းၶႃႈၼေႃႈ၊ ပဵၼ်ၶိူင်ႈမိၼ်ၵူၼ်းမိူင်း တႃႇတေတေႃႉၵူၼ်းၶဝ်ႈမိူင်းဢွၵ်ႇမိူင်းၼၼ်ႉၶႃႈၼေႃႈ။ မၼ်းၵေႃႈ ၵၢၼ်ၵႃႉၵၢၼ်ၶၢႆၼႆႉ တူၵ်းလူင်းၵၼ်တင်းသီႇၸိၼ်ႈၽိင်၊ သီႇၸိၼ်ႈၽိင်ၵေႃႈ ႁပ်ႉပၢၵ်ႇလူင်းလၢႆးမိုဝ်းၵႂႃႇဝႃႈ တေသိုဝ်ႉၶိူင်ႈမိၼ်ဢမေႇရိၵၢၼ်ႇ 200 လမ်း။ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉၵေႃႈ ယုမ်ႉပိူဝ်ႉ ယုမ်ႉပိူဝ်ႉ လႆႈၶၢႆၶိူင်ႈမိၼ်ပၼ်ၶႄႇၼေႃႈ။ ၵေႃႈၼႆ ၶႄႇၼႆႉၵေႃႈ တေလႆႈၵႃႉၶၢႆၶဝ်ႈၼႂ်းမိူင်းဢမေႇရိၵၢၼ်ႇထႅင်ႈတင်းၼမ်။ ပွၵ်ႈၵမ်းၼႆႉ ဢၼ်ပဵၼ်လွင်ႈယႂ်ႇမၼ်း တီႈမႁႃႇဢမ်းၼၢတ်ႈသွင်ၵေႃႉ မႃးထူပ်းၺႃးၵၼ်ၼၼ်ႉၵေႃႈ တီႈၼိုင်ႈလႆႈ လွင်ႈဢီႇရၢၼ်းလႄႈတင်းထႆႇဝၼ်းၶႃႈၼေႃႈ။ တီႈသွင်မႃးၵေႃႈ လွင်ႈပၢႆးမၢၵ်ႈမီးသွင်ၸိုင်ႈမိူင်းၼၼ်ႉ။ ၵေႃႈၼႆ သီႇၸိၼ်ႈၽိင်ၼႆႉတႄႉၵေႃႈ ဢမ်းၼၢတ်ႈမၼ်းတဵမ်ၼႂ်းမိုဝ်းၼႃႇၶႃႈၼေႃႈ၊ ဢမ်းၼၢတ်ႈမၼ်းတဵမ်မိုဝ်း မၼ်းလူဝ်ႇၽၢၼ်ႇသၽႃး၊ တေႁဵတ်းသင်ၵေႃႈ မၼ်းၵေႃႈတတ်းသိၼ်ၸႂ်ၵေႃႉလဵဝ်လႆႈ။ ၵူၺ်းၵႃႈ ဢၼ်ပဵၼ်တူဝ်ႇၼႄႇထရမ်ႉၼႆႉ မၼ်းတေႁဵတ်းၸိူင်ႉၼၼ်လႆႈၼႃႇၶႃႈၼေႃႈ၊ မၼ်းတေမီးၽၢႆႇသၢၼ်ၶတ်းၼႆႉ မၼ်းတေမီးၽၢႆႇၵူၼ်းမိူင်းၼႆႉ ယဝ်ႉၵေႃႈ မၼ်းတေမီးၽၢႆႇသၽႃးသုင်ၼႆႉ မၼ်းတေယၢင်ႈဢမ်းၼၢတ်ႈၵၼ်ဝႆႉ ပေႃးဝႃႈ ယၢၼ်ဢမ်းၼၢတ်ႈၵၼ်ဝႆႉၼႃႇၶႃႈၼေႃႈ၊ ယၢၼ်ဢမ်းၼၢတ်ႈၵၼ်ဝႆႉ ၽၢႆႇလႂ်ၵေႃႈ ႁႂ်ႈပေႃးယႃႇပေၸၢင်ႈပူၼ်ႉပႅၼ်လႆႈ ပၵ်းပိူင်လၵ်းမိူင်းသေ ႁႂ်ႈပေႃးၶဵင်ႇတႃႉဢမ်းၼၢတ်ႈၵၼ်လႆႈ။ ၵေႃႈ ၶဝ်တေမႃး မိူင်းတီႇမူဝ်ႇၶရေႇသီႇ တေပဵၼ်ၸိူင်ႉၼၼ်။ ၵေႃႈ ၼႂ်းမိူင်းၶွမ်ႇမိဝ်ႇၼိတ်ႉၼၼ်ႉတႄႉၵေႃႈ မၼ်းယူႇတီႈဝႃႈ ၵေႃႉလႂ်ပဵၼ်ၸႂ်ပရထႃးၼႃးထိပေႃးတီးၵေႃႈ ဢဝ်ဝႆႉၸမ်ၸႂ်မၼ်း၊ ၵေႃႉလႂ်တီႈမၼ်းဝႆႉၸႂ်ၵေႃႈ မၼ်းဢဝ်ဢွၵ်ႇ။ ၵေႃႈ ပေႃးမၼ်းလၢတ်ႈသင်မႃးၵေႃႈ ၵူႈၵေႃႉတေလႆႈထွမ်ႇမၼ်းၵူၺ်း။ မၼ်းတေပဵၼ်ၸိူင်ႉၼၼ်။ ဢၼ်ၼၼ်ႉပဵၼ်ၶႄႇၼႆႉ တေႁဵတ်းၵၢၼ်ငၢႆႈလိူဝ်ဢမေႇရိၵႃႇ။ ဢမေႇရိၵႃႇၼႆႉ ပေႃးတေႁဵတ်းဢၼ်လႂ်ၼႆ မၼ်းတေလႆႈထၢမ်သၽႃးၼေႃႈ၊ ထၢမ်သၽႃး ၽၢၼ်ႇသၽႃး မႂ်ႇပေႃးဝႃႈ ၵူၼ်းမိူင်းဢၼ်လီ ၵူၼ်းမိူင်းသၢၼ်ၶတ်းလႆႈထႅင်ႈ။ မၼ်းၸိူင်ႉမိူင်းၶႄႇၼႆႉ ၵူၼ်းမိူင်းဢမ်ႇသၢၼ်ၶတ်းလႆႈ ယဝ်ႉၵေႃႈ ဢမ်ႇလူဝ်ႇဢဝ်ၶဝ်ႈသၽႃး။ ပေႃးဢဝ်ၶဝ်ႈၼႂ်းပႃႇတီႇၶွမ်ႇမိဝ်ႇၼိတ်ႉၶဝ်လႄႈ ၼႂ်းပႃႇတီႇၶဝ်လႆႈၸႂ်ယဝ်ႉ ၶဝ်ၵေႃႈတတ်းသိၼ်ၸႂ် ၵေႃႈႁဵတ်းၵၢၼ်လႆႈၵမ်းသိုဝ်ႈ။ ၸင်ႇဝႃႈ ၶႄႇၼႆႉ မိူင်းၶႄႇၼႆႉ ၵႂႃႇလႆႈဝႆး ဝႃႈၶဝ်တေႁဵတ်းဢီႈသင်ဢီႈသင်ၼႆ မၼ်းၵႂႃႇလႆႈဝႆးၼႃႇ ယွၼ်ႉပိူဝ်ႈ ဢမ်းၼၢတ်ႈမၼ်းတဵမ်ၼၼ်ႉၶႃႈၼေႃႈ။ ယူႇတီႈဝႃႈ ၸွင်ႇၽူႈၼမ်းတေတႅပ်းတတ်းၽိတ်းမွၵ်ႈၵႃႈၼၼ်ႉၵူၺ်း။ ပေႃးၽူႈၼမ်းတႅပ်းတတ်းၽိတ်းၼႆၵေႃႈ ၵၢၼ်ငၢၼ်းမၼ်းၵေႃႈတေၽိတ်းၼၼ်ႉၶႃႈၼေႃႈ။ ပေႃးဝႃႈ ၽူႈၼမ်းမၼ်းတႅပ်းတတ်း မိူၼ်ၸိူင်ႉၼင်ႇ ႁဝ်းမႃးတူၺ်း သီႇၸိၼ်ႈၽိင်ၼႆႉ မၼ်းပဵၼ်ၵူၼ်းတီႈၼိမ်ၼိမ် ဢမ်ႇပေႃးၸႂ်ဝႆး ဢမ်ႇပေႃးၸႂ်ၶွၼ်ႉ ဢမ်ႇပေႃးၸႂ်မႆႈၼၼ်ႉၶႃႈၼေႃႈ။ မၼ်းတေပဵၼ်ၵူၼ်းၼႅဝ်းၸႂ်ယဵၼ်ယဵၼ်။ ၵေႃႈမိူၼ်ၸိူင်ႉ တူဝ်ႇၼႄႇထရမ်ႉၼႆႉ ပဵၼ်ၵူၼ်းၸႂ်မႆႈၸႂ်ဝႆး။ ၵေႃႈၼႆ ပေႃးႁဵတ်းၵႂႃႇယဝ်ႉၼႆ ပေႃးဝႃႈမၼ်းမႅၼ်ႈၸွမ်းၼင်ႇပၵ်းပိူင်လၵ်းမိူင်းၶဝ်ၼႆ မၼ်းတေမီးၽၢင်ၽၢႆႇၼိုင်ႈ တေပႆမႃးသၢၼ်ၶတ်းဝႆႉ။ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉမႃး ၶွမ်ႇမိဝ်ႇၼိတ်ႉလႄႈတင်း တီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ မိူဝ်ႈလဵဝ်ၼၼ်ႉၼေႃႈ။ ၵေႃႈၼႆ ပေႃးႁဝ်းမႃးတူၺ်းလွင်ႈၸိူင်ႉၼႆၼႆ ႁဝ်းတေလႆႈႁၼ်ဝႃႈ ဢၼ်ၶိုၼ်ႈမႃးတေပဵင်းဢမေႇရိၵၢၼ်ႇယူႇၼၼ်ႉတႄႉ မၼ်းပဵၼ်ၶႄႇယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ၊ မၼ်းပဵၼ်ၶႄႇယဝ်ႉ။ ရတ်ႉသျႃးၼႆႉ မၼ်းပွင်ႇဝႃႈ တူၵ်းလူင်းၵႂႃႇၶႃႈၼေႃႈ။ ရတ်ႉသျႃးၼႆႉ ယွၼ်ႉပိူဝ်ႈၼႆ ၶၢမ်ႈပၢင်တိုၵ်းမႃး 5 ပီယဝ်ႉၼေႃႈ၊ 5 ပီၵေႃႈ ဢမ်ႇပႆႇတဵမ်လဵင်ႉၵေႃႈၼေႃႈ၊ ၵေႃႈဝႃႈ မၼ်းယူႇၶဝ်ႈမႃးၼႂ်းပီထီႉ 5 ယဝ်ႉ။ ရတ်ႉသျႃးၼၼ်ႉ ဢမ်ႇဝႃႈၵၢၼ်ငိုၼ်းၼႆႉ ၵေႃႈထုၵ်ႇယူးရူပ်ႉၶဝ်ၼႆႉ ပိၵ်ႉပႅတ်ႈၵၢၼ်ၵႃႉၶၢႆမၼ်း။ ဢမ်ႇဝႃႈၵႅတ်ႉၼႆႉ ၼမ်ႉမၼ်းၼႆႉ ယူးရူပ်ႉၶဝ်ၼႆႉၵေႃႈ ထုၵ်ႇပိၵ်ႉပႅတ်ႈ ပႃးတင်းဢမေႇရိၵၢၼ်ႇၵေႃႈ ပိၵ်ႉပႅတ်ႈထႅင်ႈၼႆ။ ၵမ်းၼႆႉ မၼ်းၵေႃႈလႆႈပိုင်ႈဢိင် မိူၼ်ၸိူင်ႉၼင်ႇ ဢိၼ်ႇတိယၶဝ်ၼႆႉ လႆႈပိုင်ႈဢိင် မိူၼ်ၸိူင်ႉၼင်ႇ ရတ်ႉသျႃးၶဝ်ၼႆႉ လႆႈပိုင်ႈဢိင် မိူၼ်ၸိူင်ႉၼင်ႇ ၶႄႇၶဝ်ၼႆႉ ရတ်ႉသျႃးၼႆႉ မၼ်းလႆႈပိုင်ႈဢိင်ပႅတ်ႈၸိူင်ႉၼႆ ယဝ်ႉၵေႃႈ ဢဝ်ပၢႆးမၢၵ်ႈမီးမၼ်းၼႆႉ တူၵ်းႁႅင်းၵႂႃႇလႃႈၼႃႇၶႃႈၼေႃႈ။ တႄႇဝႃႈ ရတ်ႉသျႃးၼႆႉ မိူဝ်ႈလဵဝ်ၼႆႉ တူၵ်းၵႂႃႇယူႇၽၢႆႇတႂ်ႈၶႄႇပႅတ်ႈၼၼ်ႉၶႃႈၼေႃႈ။ ပေႃးဝႃႈ တၢင်းၵၢၼ်ပၢႆးမၢၵ်ႈမီးဝႃႈ တူၵ်းယူႇၽၢႆႇတႂ်ႈၶႄႇ။ ၵမ်းၼႆႉ ပေႃးဝႃႈ ႁႅင်းသိုၵ်းသင်သိင်ဝႃႈ ၵေႃႈတူၵ်းၵႂႃႇယူႇၽၢႆႇတႂ်ႈၶႄႇပႅတ်ႈယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉၶႃႈၼေႃႈ ၵူႈၸိူဝ်ႉၵူႈဢၼ်ၼႆႉ လၢႆလၢႆၸိူဝ်ႉလၢႆလၢႆဢၼ်ၼႆႉ မၼ်းၵေႃႈလႆႈပိုင်ႈဢိင်ၶႄႇ။ ၵူၺ်းၵႃႈဝႃႈ ၼႂ်းၵၢၼ်မိူင်းၼႂ်းလုမ်ႈၾႃႉၼႆႉ မၼ်းတေမီးယူႇသၢမ်မိူင်းၼႆႉ ဢၼ်ယႂ်ႇယႂ်ႇတီႈသုတ်းၼေႃႈ၊ မၼ်းတေမီးယူႇသၢမ်မိူင်းၼႆႉ။ ပေႃးသၢမ်မိူင်းၼႆႉ ၶဝ်ပႆႇ ပေႃးဝႃႈၶဝ်သၢမ်မိူင်းၼႆႉ ပႆႇတိုၵ်းၵၼ်ၼႆ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵေႃႈ တိုၼ်းတေဢမ်ႇၵိူတ်ႇလႆႈ။ ပေႃးဝႃႈ ၶဝ်တေႁွင်ႉဝႃႈ သိုၵ်းတူဝ်တႅၼ်းၼႃႇၶႃႈၼေႃႈ။ ၵမ်ႈၼမ်ၼႆႉ မၼ်းတေမၢင်ႇသိုၵ်းတူဝ်တႅၼ်းၵၼ်။ ပေႃးဝႃႈ မၼ်းတေလႆႈလႅပ်ႈလႆႈမၢင်ႇတႄႉတႄႉၼႆ ၶဝ်တေႁႃတၢင်းဝႄႈမၼ်းၼေႃႈ။ ၼေႃႈ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ် မိူဝ်ႈၸဝ်ႉၼႂ်းယူးရူပ်ႉၼႆႉ မိူၼ်ၸိူင်ႉၼင်ႇ မိူၼ်တၢင်းၶႃႈၼေႃႈ တေဢဝ် မိူၼ်ၸိူင်ႉၼင်ႇ ၾရင်ႇသဵတ်ႈၵေႃႈ လၢတ်ႈဝႃႈ တေဢဝ်ႁႅင်းသိုၵ်းၶဝ်ႈၸွႆႈယူႇၶရဵၼ်း။ ၵမ်းၼႆႉ ယိူဝ်းရမၼ်းၵေႃႈ လၢတ်ႈဝႃႈ တေဢဝ်ႁႅင်းသိုၵ်းၶဝ်ႈၸွႆႈယူႇၶရဵၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈဝႃႈ တေဢဝ်ႁႅင်းသိုၵ်းၶဝ်ႈၸွႆႈယူႇၶရဵၼ်း။ ထိုင်ၵမ်းလိုၼ်းသုတ်းမႃးၼႆႉ ရတ်ႉသျႃးသမ်ႉဝႃႈႁိုဝ်လႃႇၼႆ ရတ်ႉသျႃးလၢတ်ႈဝႃႈ မိူင်းယူးရူပ်ႉၼႆႉ ပေႃးဝႃႈမိူင်းလႂ်ၶဝ်ႈမႃး ႁဝ်းတေၽဝ်ႁႂ်ႈဝွတ်ႈပႅတ်ႈ ၼႂ်းၶၢဝ်းယၢမ်းလဵဝ်ၼႃႇ။ ဝႃႈလၢတ်ႈယွၼ်ႉဝႃႈ ရတ်ႉသျႃးမီးၼိဝ်းၶလီးယႃးၵၼ်လူးၼႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ႁူႉဝႃႈ ပေႃးၶဝ်ၸိူဝ်းၼႆႉ ၶဝ်ႈပၢင်တိုၵ်းၼႆ ဢမေႇရိၵၢၼ်ႇၼႆႉ တေလႆႈၸွမ်းၵၼ် ၶဝ်ႈၵႂႃႇၼႂ်းပၢင်တိုၵ်း တေလႆႈတိုၵ်းရတ်ႉသျႃး။ ယွၼ်ႉဝႃႈၼၼ် ဢမေႇရိၵၢၼ်ႇၵေႃႈ သမ်ႉပိုၼ်ၽၢဝ်ႇဝႆႉဝႃႈ ႁဝ်းပႆႇၸႂ်ႉႁႅင်းသိုၵ်း တႃႇတေတိုၵ်းရတ်ႉသျႃး။ ႁဝ်းၸွႆႈယူႇၶရဵၼ်းၼႆႉ ႁဝ်းတေၸႂ်ႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈၵွင်ႈၵၢင်ႇ မေႃႁပ်ႉမိုဝ်းၵႄႈ ယဝ်ႉၵေႃႈ ဢမ်ႇႁဵတ်းႁႂ်ႈ တေဢမ်ႇပၼ် မိူၼ်ၸိူင်ႉၼင်ႇ ขีปนาวุธ ဢၼ်ယိုဝ်းၵႂႃႇထိုင်မိူင်းလူင်ရတ်ႉသျႃးၸိူဝ်းၼၼ်ႉ ဢမေႇရိၵႃႇၼႆႉ တေဢမ်ႇပၼ်ၶႃႈၼေႃႈ။ မိူၼ်တင်းၼႆႉ ၸူဝ်ႇပၢႆႇတဵၼ်ႇၼႆႉဝႃႈ တေပၼ် တေပၼ်ၼႆ ၵူၺ်းၵႃႈဝႃႈ မၼ်းပဵၼ်ၵၢၼ်လွၵ်ႇၵႄႈ လွၵ်ႇႁႂ်ႈရတ်ႉသျႃးၵူဝ် ၵေႃႈႁႂ်ႈရတ်ႉသျႃးၼႆႉ ယွမ်းဢုပ်ႇ။ ၵူၺ်းၵႃႈ ရတ်ႉသျႃးႁူႉလီဝႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ ၶဝ်ဢမ်ႇႁဵတ်းတႄႉ။ ၵွၼ်ႇၶဝ်တေႁဵတ်းလႆႈၼၼ်ႉ ၶဝ်တိုၼ်းတေလႆႈထၢမ်ၼႂ်းသၽႃးၵွၼ်ႇ ၼၼ်ႉၸိုင်ဝႃႈ ဢမ်းၼၢတ်ႈပရထႃးၼႃးထိပတီး တေတႅပ်းတတ်းလႆႈၵမ်းသိုဝ်ႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၶဝ်မၼ်းပဵၼ်ၵၢၼ်လွၵ်ႇ လွၵ်ႇမႃး ပူႇတိၼ်ႇၵေႃႈႁူႉဝႃႈ ယူးရူပ်ႉၶဝ်ၼႆႉ ၶဝ်လွၵ်ႇၵႄႈ ၶဝ်ဢမ်ႇႁဵတ်းလႆႈ။ ၵေႃႈၼႂ်းယူးရူပ်ႉၶဝ်ၼႆႉ ၶဝ်တေမီးလွင်ႈလိူၵ်ႈတင်ႈလႆႈၶႃႈလူးၼေႃႈ။ ပေႃးလွင်ႈလိူၵ်ႈတင်ႈၼႆႉ ပေႃးဝႃႈၶဝ်တေၸႂ်ႉႁႅင်းသိုၵ်း ပေႃးၵူၼ်းမိူင်းၶဝ်ဢမ်ႇႁၼ်လီ သဵင်ၵၢင်ၸႂ်ၶဝ်ၼၼ်ႉၵေႃႈ တေတူၵ်းၵႂႃႇ။ ပေႃးသဵင်ၵၢင်ၸႂ်ၶဝ်တူၵ်းၵႂႃႇ လိူၵ်ႈတင်ႈပေႉၵေႃႈ ၶဝ်ၵေႃႈတူၵ်းလူင်းၵႂႃႇ ၵေႃႈမၢႆတေၶိုၼ်ႈမႃးၼႆ ပေႃႇလသီႇမၼ်းၵေႃႈ တေလႅၵ်ႈလၢႆႈ။ ၼႂ်းမိူင်းတီႇမူဝ်ႇၶရေႇသီႇတင်းလၢႆၸိူဝ်းၼႆႉၼႆႉ ပေႃးၶဝ်တေႁဵတ်းသင်ႁဵတ်းသင်ၼႆ ၶဝ်တေလႆႈယင်ႇတူၺ်းၵၢင်ၸႂ်ၵူၼ်းမိူင်းၵွၼ်ႇ။ ပေႃးၵူၼ်းမိူင်းဢမ်ႇလႆႈၽၼ်းလီၼႆ ၶဝ်လိူၵ်ႈတင်ႈထႅင်ႈပၢတ်ႈၼႃႈၼႆ ၶဝ်ၸင်ႇတေမီးလွင်ႈတူၵ်းသုမ်း မီးလွင်ႈလူႉသုမ်း တေဢမ်ႇလႆႈၶိုၼ်ႈမႃးမီးၸၼ်ႉတၢင်းၵၢၼ်မိူင်းထႅင်ႈၼႆ ယွၼ်ႉပိူဝ်ႈၼၼ် ၶဝ်လႆႈတူၺ်းသွင်ၽၢႆႇၶႃႈၼေႃႈ။ ၽၢႆႇၼိုင်ႈၼႆႉ ဢၼ်လႂ်လႅပ်ႈလႆႈၸႂ်ၵူၼ်းမိူင်း ၶဝ်ၵေႃႈတေႁဵတ်းဢႃႈ၊ ဢၼ်လႂ်တီႈမၼ်းလႅပ်ႈလႆႈၸႂ်ၵူၼ်းမိူင်း ၵူၼ်းမိူင်းသုၼ်ႇယႂ်ႇဢမ်ႇလႆႈပေႃးၸႂ်ၼႆ ၶဝ်ၵေႃႈတေႁႃလွၵ်းတၢင်းထွႆမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၼႆႉ တေပဵၼ်ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵႃႇၼေႃႈ ၸိူင်ႉၼၼ် တေပဵၼ်ၸိူင်ႉၼၼ်။ ၵေႃႈ ၶီႇၶဝ် ရတ်ႉသျႃးၶဝ်ၼႆႉ ဢမ်ႇသူၼ်ၸႂ် မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ ပေႃးဝႃႈမၼ်းဝႃႈသင်ႇဝႃႈတိုၵ်းၵၼ်ၼႆ လူဝ်ႇသိုၵ်းလၢႆသႅၼ်လၢႆလၢၼ်ႉၼႆ မၼ်းဢဝ်လႆႈၵမ်းသိုဝ်ႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ဢမ်ႇလႆႈၶႃႈ ဢမ်ႇဢဝ်လႆႈၵမ်းသိုဝ်ႈ။ မၼ်းတေပဵၼ်ၸိူင်ႉၼၼ် ယူႇတီႈ ၸွင်ႇမၼ်းၽၢၼ်ႇသၽႃးလႄႈ သၽႃးၸွင်ႇမၵ်းမၼ်ႈၼႆ မၼ်းတေမီးၸိူင်ႉၼၼ်။ ၸိူင်ႉၶီႇၶဝ်ၼႆႉ ႁႅင်းသိုၵ်းၶဝ်ၼမ်ၼႃႇၶႃႈၼေႃႈ၊ ႁႅင်းသိုၵ်းၶဝ်ၼႆႉ ပဵၼ်လၢၼ်ႉလၢၼ်ႉၵေႃႉလၢႆလၢႆၶႃႈၼေႃႈ၊ ပဵၼ်ၼပ်ႉပဵၼ်လၢၼ်ႉမၼ်းၶႃႈၼေႃႈ။ ၵူၺ်းၵႃႈဝႃႈ ၶီႇၼႆႉသမ်ႉ ပေႃးမႃးတူၺ်းၽၢႆႇၽူႈၼမ်းၶီႇၼႆႉ ၸႂ်ယဵၼ်ၼေႃႈ၊ ၸႂ်ယဵၼ် တေဢမ်ႇၸႂ်ႉႁႅင်းသိုၵ်းၼႃႇ။ ၵမ်ႈၼမ်ၼႆႉ ၶဝ်တေဢမ်ႇၸႂ်ႉသိုၵ်း၊ ၵူၺ်းၵႃႈ ၶဝ်တေႁၢင်ႈႁႅၼ်းတႃႇသေႇ ႁႂ်ႈသင်ဝႃႈမၼ်း ဢမ်ႇလွတ်ႈလႆႈဢဝ်ပၢင်တိုၵ်းၼႆႉ ၼႆ ၶီႇၶဝ်ၼႆႉ ၶဝ်တေဢဝ်ၽုင်မၼ်းၼႆႉ ၽုၵ်ႇသႂ်ႇ ဢဝ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၶဝ် တီႈၶဝ်မီးတင်းလၢႆၸိူဝ်းၼႆႉ တရူၼ်းၼႆႉ ၶဝ်တေၸႂ်ႉပဵၼ်သႅၼ်ပဵၼ်လၢၼ်ႉလမ်း တေႃႇၼိုင်ႈၵမ်း ၼႂ်းၵၢၼ်တေႃႇသူႈၶႃႈၼေႃႈ။ ၶီႇၼႆႉ ၶဝ်တေၸႂ်ႉလွၵ်းလၢႆးၼႆႉ ဝႃႈတေပဵၼ်တရူၼ်းၼႆႉ ဝႃႈတေပဵၼ်ၶိူင်ႈမိၼ်ၼႆႉ ၶဝ်တေၸႂ်ႉဢဝ်ၽုင်တင်းၼမ်ၼႆႉ ၶဝ်ႈမၢင်ႉႁႂ်ႈၼႆႉ ၵူၺ်းၵႃႈ လၢႆးဢၼ်ၶီႇႁဵတ်းၼႆႉ ပေႃးဝႃႈထႅင်ႈၽၢႆႇၼိုင်ႈ ႁပ်ႉမိုဝ်းလႆႈလီၼႆ ၵႂႃႇၵမ်ႈၼမ်ၵေႃႈ တေၵႂႃႇၵမ်ႈၼမ်ၶႃႈၼေႃႈ။ တႄႇဝႃႈ ၶီႇၼႆႉ မၼ်းတေၸႂ်ႉဢဵၼ်ႁႅင်းတင်းၼမ်ႁႂ်ႈမၢင်ႉ။ ၵူၺ်းၵႃႈ ရတ်ႉသျႃးၼႆႉၵေႃႈ ဢဝ်ၸႂ်ႉႁႅင်းၼမ်ႁႂ်ႈမၢင်ႉ၊ ၵူၺ်းႁႅင်းၼမ်ၼၼ်ႉ မၼ်းပဵၼ်ႁႅင်းထႅၵ်ႉၼူဝ်ႇလူဝ်ႇၵျီႇၶႃႈၼေႃႈ။ မိူၼ်ၸိူင်ႉရတ်ႉသျႃးၼႆႉၵေႃႈ ၸႂ်ႉႁႅင်းပဵၼ်ႁႅင်းသိုၵ်းပဵၼ် 4-5 သႅၼ်ၶႃႈၼေႃႈ၊ ၶဝ်တိုၵ်းၼႂ်းမိူင်းယူႇၶရဵၼ်းၼႆႉၶႃႈၼႃႇ။ ၸႂ်ႉႁႅင်းသိုၵ်း 4-5 သႅၼ်ၼႆႉ ၶဝ်တိုၵ်း။ ၵူၺ်းၵႃႈဝႃႈ တေႃႇႁႅင်းသိုၵ်းၼမ်သေတႃႉၵေႃႈ မၼ်းၸၢင်ႈၸႂ်ႉတၢင်းၵၢင်ႁၢဝ် တေႃႇသူႈတႄႉတႄႉ ၼၼ်ႉလိူဝ်သေဝႃႈ ဢဝ်ၶီႇပၼႃးဝုတ်ႉ ယူႇတီႈၵႆၵႆ ယိုဝ်းမႃး ယိုဝ်းမႃး ယိုဝ်းမႃးၼႆႉ။ ၵမ်းၼႆႉ ပေႃးယိုတ်းလႆႈၼႂ်းမိူင်းယူႇၶရဵၼ်းၼႆႉ ၸင်ႇၵွႆႈဢဝ်ၶိူင်ႈလၢၵ်ႈၼၢၵ်ႈၼႆႉ ၶဝ်ႈၵႂႃႇတမ်းဝႆႉၼႂ်းမိူင်းယူႇၶရဵၼ်းၼႆႉ ၶိုၼ်းယိုဝ်းၶဝ်ႈထႅင်ႈ။ ယိုတ်းလႆႈၵမ်းဢိတ်းၵမ်းဢွတ်းၼႃႇၶႃႈၼေႃႈ။ ရတ်ႉသျႃးၼႆႉ တိုၵ်းယူႇၶရဵၼ်းၼႆႉ ၶၢဝ်း 4 ပီ 5 ပီ လွင်ႈမႁႃႇဢမ်းၼၢတ်ႈသွင်မိူင်းၼႃႇၶႃႈၼေႃႈ၊ မႁႃႇဢမ်းၼၢတ်ႈသွင်မိူင်း တီႈၶဝ်တိုၵ်း ဢၼ်ပႆႇလႆႈၶဝ်ႈပၢင်တိုၵ်းလႃးလႃးၼႆႉ မၼ်းတိုၵ်းၵိုတ်းၶႄႇၵူၺ်းၼႃႇ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ လႆႈတိုၵ်းယူႇၶရဵၼ်း၊ ၵူၺ်းၵႃႈ ယူႇၶရဵၼ်းၼႆႉၵေႃႈ ပဵၼ်တူဝ်တႅၼ်းယူးရူပ်ႉဢေႃႈၶႃႈ။ ၵမ်းၼႆႉ ယူႇၶရဵၼ်းၵေႃႈ ပဵၼ်တူဝ်တႅၼ်းယူးရူပ်ႉဢေႃႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵႃႇၼၼ်ႉ လႆႈမႃးတိုၵ်းဢီႇရၢၼ်းၼေႃႈ၊ လႆႈမႃးတိုၵ်းဢီႇရၢၼ်း။ ယွၼ်ႉသင်လႄႈ ဢမေႇရိၵႃႇၼႆႉ လႆႈဢဝ်တူဝ်မၼ်းၶဝ်ႈမႃးတိုၵ်းၵမ်းသိုဝ်ႈလႃႇၼႆ ယွၼ်ႉပိူဝ်ႈ ဢမေႇရိၵႃႇၼႆႉ မၼ်းထုၵ်ႇဢိတ်ႇသရေး လွၵ်ႇၸႂ်ႉမၼ်းၼၼ်ႉၼႃႇၼေႃႈ။ ပုၵ်ႉၵူၼ်းတင်းၼမ် လႆႈလၢတ်ႈဝႃႈ ဢိတ်ႇသရေးၼႆႉ လွၵ်ႇၸႂ်ႉဢမေႇရိၵၢၼ်ႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ တီႈမၼ်းယွမ်းၶဝ်ႈပၢင်တိုၵ်းလူၺ်ႈ တပ်ႉသိုၵ်းဢမေႇရိၵၢၼ်ႇၵမ်းသိုဝ်ႈၼၼ်ႉၼႆႉ ယွၼ်ႉပိူဝ်ႈမၼ်းၸၢင်ႈၵႂႃႇႁိမ်မိုဝ်းၽႂ်ဢဝ် တႃႇတေတိုၵ်းဢီႇရၢၼ်းၼၼ်ႉၼႃႇ။ ပေႃးဝႃႈတေပၼ်ႁႅင်းဢိတ်ႇသရေး မၢင်ႉတဵမ်တီႈၼႆ ဢိတ်ႇသရေးၵေႃႈ ၽွမ်ႉတႃႇတေမၢင်ႉဢဝ်။ ၵူၺ်းၵႃႈဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ ၶဝ်ႈမႃးၼႆ မၼ်းၵေႃႈတေႁဵတ်းႁႂ်ႈ မၼ်း တွၼ်ႈတႃႇဢိတ်ႇသရေးၼၼ်ႉ မၼ်းတေႁိုဝ်ႁႅင်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးၵမ်းသိုဝ်ႈၼႃႇ။ ၵမ်းၼႆႉ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ၶဝ်ႈမႃးလႃႇၼႆ ယွၼ်ႉပိူဝ်ႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူးၼႆႉ မၼ်းၸႂ်ႉလွၵ်းလၢႆးသွင်လၢႆးၼႃႇၶႃႈၼေႃႈ။ တၢင်းၼိုင်ႈၼႆႉ ဢဝ်ၵူၼ်းဢၼ်ပဵၼ်ၸၢဝ်းယိဝ်း ၼႂ်းမိူင်းဢမေႇရိၵၢၼ်ႇၼၼ်ႉ ပၼ်ႁႅင်းၽၢႆႇၵၢၼ်တိုၵ်း ႁႂ်ႈတူဝ်ႇၼႄႇထရမ်ႉၼႆႉ ၶဝ်ႈၸွႆႈဢိတ်ႇသရေး။ ၶဝ်တိုၼ်းတေသၢင်ႈပၢင်တိုၵ်း ဢဝ်တူဝ်တႅၼ်းၶဝ်ၼၼ်ႉၶႃႈၼေႃႈ။ ပေႃးဢဝ်တူဝ်တႅၼ်းလႆႈၵေႃႈ ၶဝ်တေဢဝ်တူဝ်ၶဝ်ၶဝ်ၼၼ်ႉၶႃႈ။ မိူၼ်ၸိူင်ႉရတ်ႉသျႃးမႃးမၢင်ႇယူႇၶရဵၼ်းၼႆႉ ၸၢင်ႈၸႂ်ႉၽႂ်မႃးမၢင်ႇယူႇၶရဵၼ်းၼႃႇ ၵေႃႈလႆႈဢဝ်တူဝ်မၼ်းၶဝ်ႈမႃး။ မိူၼ်ၸိူင်ႉဢမေႇရိၵၢၼ်ႇၼႆႉ ၸၢင်ႈၸႂ်ႉၽႂ် ၸႂ်ႉဢိတ်ႇသရေးၵေႃႈဢမ်ႇပေႃး ဢိတ်ႇသရေးၵေႃႈလွၵ်ႇႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃးၼႂ်းပၢင်တိုၵ်း ၵမ်းၼႆႉ ဢမေႇရိၵၢၼ်ႇၼၼ်ႉလႆႈၶဝ်ႈမႃး ၵိုတ်းၶႄႇၵႂႃႇမူတ်းလႄႈၼႃႇ။ ၶႄႇၼႆႉလႆႈ ပေႃးဝႃႈ ထႆႇဝၼ်းၼႆႉ ပႆႇၵိူတ်ႇၶိုၼ်ႈ ပၢင်တိုၵ်းတေႃႇၶႄႇၼႆႉ ဢၼ်ၼၼ်ႉၼႆႉ ၶႄႇၼႆႉ တေဢမ်ႇလႆႈၶဝ်ႈပၢင်တိုၵ်း တေဢမ်ႇလႆႈၺႃးပၢင်တိုၵ်းၶႃႈၼေႃႈ။ ပေႃးဝႃႈ ထႆႇဝၼ်းၼႆႉ လုၵ်ႉၶိုၼ်ႈၼေႃႈ ၽွမ်ႉပိုၼ်ၽၢဝ်ႇ တႃႇတေၵွၼ်းၶေႃၼၼ်ႉလႄႈ မိူဝ်ႈၼၼ်ႉလႄႈ ၶႄႇၵေႃႈလႆႈထုပ်ႉထႆႇဝၼ်းၼေႃႈ။ ၵမ်းၼႆႉ မိူၼ်ၸိူင်ႉၵျႃႇပၢၼ်ႇၶဝ်ၼႆႉ ဢေႃႉသထရေးလီးယႃးၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ တေလႆႈလႅၼ်ႈၸွႆႈထႆႇဝၼ်း မၼ်းၵေႃႈ ပၢင်တိုၵ်းၵေႃႈ တေလၢမ်းမႃးၶႃႈၼေႃႈ။ တႄႇဝႃႈ ဢမေႇရိၵၢၼ်ႇ ထိုင်လၢတ်ႈဝႃႈ ယႃႇပေႁဵတ်းႁႂ်ႈထႆႇဝၼ်းၼႆႉ ပိုၼ်ၽၢဝ်ႇၵွၼ်းၶေႃ ယူႇၵႂႃႇၸိူင်ႉၼႆၵွၼ်ႇ၊ ယႃႇပေပိုၼ်ၽၢဝ်ႇၵွၼ်းၶေႃ။ ပိုၼ်ၽၢဝ်ႇၵွၼ်းၶေႃ မိူဝ်ႈလႂ်မႃး ပၢင်တိုၵ်းမၼ်းတေမႃးၵိူတ်ႇၶိုၼ်ႈ တီႈၵုၼ်ဢေးသျႃးၼႆႉ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆႉ တၢင်းၼႃႈၼႆႉ ႁဝ်းၶႃႈမႃးတူၺ်းဝႃႈ ၶႄႇလႄႈ ဢမေႇရိၵၢၼ်ႇၼႆႉ ၶႃသိုဝ်ႉၸႂ်ၵၼ်ၼႆႉ ၽႂ်တေ ပေႃးဝႃႈၶႄႇၼႄၼမ်ႉၸႂ်မၼ်းဝႃႈ လွင်ႈဢီႇရၢၼ်ႇၼႃႇ ႁဝ်းဢမ်ႇၸွႆႈတႄႉတႄႉ ယဝ်ႉၵေႃႈ ႁႂ်ႈဢီႇရၢၼ်ႇၼႆႉၵိုတ်းဢဝ်ၼႆ ပွင်ႇဝႃႈ ပၢင်တိုၵ်းဢီႇရၢၼ်ႇၼႆႉ ဢမေႇရိၵၢၼ်ႇၵေႃႈ တေၵိုတ်းၵႂႃႇ။ ပေႃးဝႃႈ ၶႄႇၼႆႉ တိုၵ်ႉၸွႆႈယူႇ တိုၵ်ႉႁပ်ႉသိုဝ်ႉၶူဝ်းၶွင်မၼ်း မိူၼ်ၸိူင်ႉၼင်ႇ ၼမ်ႉမၼ်းၶွင်မၼ်းယူႇၼႆ ဢီႇရၢၼ်ႇၵေႃႈ တိုၵ်ႉတေမီးငိုၼ်းၼႆႉ တေႃႇသူႈယူႇတိၵ်းတိၵ်းၶႃႈၼေႃႈ။ မၼ်းၵေႃႈ ပၢင်တိုၵ်းၼႆႉၵေႃႈ တေယၢဝ်းၵႂႃႇထႅင်ႈဢိတ်းဢွၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းဝႃႈ သွင်ၵေႃႉၼႆႉ ၶႃသိုဝ်ႉယူႇတေႃႇၵၼ်ၸိူင်ႉႁိုဝ်။ ပေႃးမႃးတူၺ်း မိူၼ်ၸိူင်ႉၶႄႇၵေႃႈ တေဢမ်ႇဝႆႉၸႂ်ဢမေႇရိၵၢၼ်ႇၼေႃႈ။ ဢမေႇရိၵၢၼ်ႇၵေႃႈ တိုၼ်းတေဢမ်ႇဝႆႉၸႂ်ၶႄႇ တေႃႇၼင်ႇသင် ၶႄႇၼႆႉ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၶဝ် ၵႂႃႇမိူင်းၶႄႇၼႆႉ ၶဝ်ပၼ်မႃး ၶွင်တွၼ်ႈၶွင်ၽၢၵ်ႇတင်းၼမ် ၶူဝ်းၶွင်တင်းၼမ် မိူၼ်ၸိူင်ႉၼင်ႇ မိုဝ်းထိုဝ်ဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ သင်ႇၵူၼ်းမၼ်း ၼႂ်းၶိူင်ႈမိၼ်တင်းသဵင်ႈၼႆႉ ၶွင်ၽၢၵ်ႇမိူင်းၶႄႇၼၼ်ႉ တိုၼ်းတေဢမ်ႇလႆႈဢဝ်ၶိုၼ်းမႃး ဢဝ်သႂ်ႇၼႂ်းၵူၺ်ႇယုၵ်ႉယၵ်ႉပႅတ်ႈမူတ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵဵဝ်ႇၵပ်းမိုဝ်းထိုဝ်ဝႃႈသင်ဝႃႈ ၸိူင်ႉၼႆၵေႃႈ ပႅတ်ႈမူတ်းၶႃႈၼေႃႈ။ ဢၼ်တီႈၶဝ်ၸႂ်ႉတီႈၼႂ်းမိူင်းၶႄႇၼၼ်ႉ ဢဝ်ပႅတ်ႈမူတ်းၼေႃႈ။ ၵမ်းၼႆႉ ၶဝ်တေဢမ်ႇပဵၼ်ၶွင်ၶဝ် တႃႇတေၶဝ်ၸႂ်ႉ ၶဝ်တေမီးထႅင်ႈၵူၺ်းၶဝ်။ ဢမေႇရိၵၢၼ်ႇၶဝ်ၼႆႉ မွၵ်ႈၵႃႈၼႃႈၼႃႈ ၶဝ်ဢမ်ႇဝႆႉၸႂ်ၶႄႇလႃးလႃးၶႃႈၼေႃႈ။ တႄႇဝႃႈ ၶူဝ်းၶွင်ၼႆႉ ပေႃးပဵၼ်တွၼ်ႈတႃႇ မိူင်းႁဝ်းလႆႈၸူမ်းၼႃႇၶႃႈၼေႃႈ။ ပေႃးလႆႈၶူဝ်းၶွင်တီႈမိူင်းၶႄႇ မွၵ်ႈၵႃႈၼၼ်ႉၶႃႈၼႃႇ။ ၶူဝ်းၶွင်ၵႃႈယႂ်ႇၶၼ်လူင်ၶႃႈၼႃႇ ၸီႇၸိၼ်ႇလိၵ်ႈၶႃႈၼႃႇ သီႇၸိၼ်ႇၽိင်ၶဝ် ၵူၼ်းမိူင်းၶႄႇၶဝ်ၽၢၵ်ႇမႃးၵေႃႈ သီႇၸိၼ်ႇၽိင်ၼႆႉ သီႇၸိၼ်ႇၽိင်လႄႈ တူဝ်ႇၼႄႇထရမ်ႉၼႆႉ ဢဝ်လူင်းထူင်ယုၵ်ႉယၵ်ႉပႅတ်ႈမူတ်းၶႃႈၼေႃႈ။ ၵွၼ်ႇတေၶိုၼ်ႈၶိူင်ႈမိၼ်ၼႆႉ တိုၼ်းပၼ်လုၵ်ႈၼွင်ႉတပႄးမၼ်းၵေႃႉလႂ် ၵူၼ်းၵႂႃႇၸွမ်းမၼ်းၵေႃႉလႂ်သေဢမ်ႇဝႃႈၶႃႈၼေႃႈ။ ပေႃးဢဝ်ၶူဝ်းၶွင်ဢၼ်တီႈမိူင်းၶႄႇၶဝ်ၽၢၵ်ႇမႃးၼၼ်ႉ တိုၼ်းဢဝ်ပႅတ်ႈမူတ်းၶႃႈၼေႃႈ။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈ ဢမေႇရိၵၢၼ်ႇၶဝ်ႁဵတ်းတေႃႇၶႄႇၼေႃႈ။ ယွၼ်ႉၼၼ် ၸင်ႇလႆႈဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်မိူင်းၵၢၼ်သိုၵ်း တင်းတႃႇဝၼ်းဢွၵ်ႇၵၢင်လႄႈ တင်းမိူင်းၶႄႇ တေပဵၼ်ၸိူင်ႉႁိုဝ်ၼႆႉ ႁဝ်းၶႃႈသိုပ်ႇမႃး ဝၼ်းတၢင်းၼႃႈ ပေႃးမီးယၢမ်းတၼ်း ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႃႇၶႃႈၼေႃႈ။ မႂ်ႇသုင်ၼႆၵေႃႈၶႃႈ မႂ်ႇသုင်ၶႃႈ။